မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵူဝ်းရီးယႃးႁွင်ႇၼႆၶႃႈဢေႃႈ။ သိုၵ်းသၢႆလိူတ်ႈၼႆၶႃႈဝႃႈၼေႃႈ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၸိူင်ႉႁိုဝ် ယဝ်ႉၵေႃႈမိူဝ်းၼႃႈၼႆႉ သမ်ႉတေၸၢင်ႈပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ မီးလွင်ႈဝၢင်းၽႅၼ်ဝႆႉၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၶဵင်ႈၶႅင်လႄႈ လွင်ႈသိုပ်ႇဢႃႇၼႃႇဢမ်ႇၼၢတ်ႈၶွင်ၶိူဝ်းႁိူၼ်းၶိမ်း ၼႂ်းၵူဝ်းရီးယႃးႁွင်ႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လီ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ။ ပေႃးယဝ်ႉၵေႃႈ ယူႇတီႈၾၢႆႇၸွပ်ႇ တူဝ်တၢင်းလူၵ်ႈလုမ်ႈၾႃႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်း ႁဵတ်းၸိူင်ႉၼႆဢေႃႈ။ မၼ်းပဵၼ်ၵႂႃႇလႆႈသုင်တႄႉတႄႉၼႆၶႃႈဝႃႈၼႃႇ ဝႃႈၽူႈၼမ်းၵေႃႉသိုပ်ႇၵႂႃႇမိူင်းၵူဝ်းရီးယႃးႁွင်ႇၼႆႉ ၸၢင်ႈမီးမႃး ၼၢင်းယိင်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ဢၼ်တီႈပိူၼ်ႈပၵ်းတႃတူၺ်းယူႇၼႆႉတႄႉၵေႃႈ တေမီးယူႇသွင်ၵေႃႉၶႃႈ။ ၼၼ်ႉတႄႉၵေႃႈပဵၼ် ၶိမ်းၸူးဢႄး ဢၼ်ပဵၼ်လုၵ်ႈယိင်း လႄႈ ၶိမ်းယူဝ်းၸွင်း ဢၼ်ပဵၼ်ၼွင်ႉယိင်း ဝႃႈႁဵတ်းၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းဝႃႈ ပဵၼ်ၵႂႃႇလႆႈၸိူင်ႉႁိုဝ်ၽွင်ႈႁႄႉၼႆၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈတီႈဢၼ်ပဵၼ်ၵႂႃႇလႆႈ ဝႃႈတေမီးမႃးၽူႈၼမ်းယိင်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးတူၺ်း ၶိမ်းၸူးဢႄးၶႃႈ။ ၶိမ်းၸူးဢႄးၼႆႉပဵၼ်လုၵ်ႈယိင်းၼေႃႈ။ မိူဝ်ႈလဵဝ်ဢႃႇယုၵေႃႈတေမီးယူႇမွၵ်ႈ 12 ထိုင် 14 ပီၸိူင်ႉၼႆၶႃႈ။ တိုဝ်ႉတၢင်းဢၼ်တီႈတေၸၢင်ႈပဵၼ်မႃးၽူႈၼမ်းၼႆႉ သုင်တႄႉတႄႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈပဵၼ်လုၵ်ႈယိင်းၼၼ်ႉၼႃႇၼေႃႈ။ ယူႇတီႈၾၢႆႇၸွပ်ႇၶၢဝ်ႇၵူဝ်းရီးယႃးၸၢၼ်း NIS ၶႃႈ မီးလွင်ႈၶႃႈလၢမ်းဝႃႈ မၼ်းၼၢင်းၼႆႉၶႃႈ ထုၵ်ႇၺႃးယုၵ်ႉၸၼ်ႉၶိုၼ်ႈပဵၼ် ၽူႈသိုပ်ႇဢႃႇၼႃႇဢမ်ႇၼၢတ်ႈ တီႈဢၼ်လႆႈႁပ်ႉလွင်ႈတႅင်ႇတင်ႈၽၢႆႇၼႆႉယဝ်ႉၼႆဢေႃႈ။ သိုဝ်ႇလူင်ပွင်ၸိုင်ႈၼႆၵေႃႈ တႄႇမီးလွင်ႈၸႂ်ႉၸိုဝ်ႈ ႁွင်ႉမၼ်းၼၢင်းပဵၼ်ၸၼ်ႉသုင်ယဝ်ႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ လုၵ်ႈၽူႈပဵၼ်တီႈၼပ်ႉယမ်ႁၵ်ႉ တီႈႁၵ်ႉလႄႈၼပ်ႉယမ်ၸိူင်ႉၼႆၼေႃႈ။ ယဝ်ႉၵေႃႈမၼ်းၼၢင်းၼႆႉၵေႃႈ မီးလွင်ႈတူင်ႉၼိုင် မီးလွင်ႈၵႂႃႇၶဝ်ႈႁူမ်ႈ ၼႂ်းပၢင်ပွႆး ၼႂ်းပၢင်တူင်ႉၼိုင် ပၢင်ၵဵဝ်ႇ ၵဵဝ်ႇၵပ်းလွင်ႈသိုၵ်းၵႂႃႇ ယဝ်ႉၵေႃႈၵႂႃႇၵူတ်ႇထတ်းတူၺ်းႁူင်းၵၢၼ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ၵႂႃႇၶီႇၵႃးထႅင်ႈ ယဝ်ႉၵေႃႈမီးလွင်ႈႁူမ်ႈဢွၵ်ႇၶၢဝ်းတၢင်း ၵႂႃႇၸွမ်းပေႃႈၶႃႈၼေႃႈ ၵႂႃႇႁူပ်ႉဢၼ်ပဵၼ်ၵူၼ်းလူင်တီႈၼွၵ်ႈဝၢၼ်ႈၼွၵ်ႈမိူင်းဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ လႆႈႁၼ်မီးမႃးယဝ်ႉ ႁဵတ်းၸိူင်ႉၼႆဢေႃႈၼေႃႈ။ ၼႆၵေႃႈပဵၼ်ပေႃႈၵေႃႈ ၶတ်းၸႂ်ၶပ်းၶိုင်ပၼ်ၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇႁႂ်ႈၵူၼ်းၼႂ်းမိူင်းၵူၺ်းဢမ်ႇၵႃး ႁႂ်ႈၵူၼ်းၼွၵ်ႈမိူင်းၼႆၵေႃႈ ႁႂ်ႈလႆႈႁၼ်ၾၢင်ႁၢင်ႈ ၵေႃႉပဵၼ်လုၵ်ႈယိင်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈ ၶိမ်းယူဝ်းၸွင်း ၼွင်ႉသၢဝ် မိူဝ်ႈလဵဝ်ဢႃႇယုမီး 38 ပီၼႆၶႃႈဢေႃႈ။ တိုဝ်ႉတၢင်းဢၼ်တီႈမၼ်းၼၢင်းတေၸၢင်ႈပဵၼ်မႃးၽူႈၼမ်းယိင်းၼႆႉတႄႉၵေႃႈ သုင်ယူႇၼႆၶႃႈ ၼႂ်းထႃႇၼၽူႈၼမ်းၸူဝ်ႈၶၢဝ်းၼႆဢေႃႈ။ တေလႆႈဝႃႈပဵၼ်မၢႆသွင်ၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မၼ်းၼၢင်းၼႆႉမီးဢႃႇၼႃႇဢမ်ႇၼၢတ်ႈတႄႉ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ သေၵေႃႈ ၵုမ်းႁွင်ႈၵၢၼ်ၾၢႆႇလွင်ႈမၼ်ႈၵိုမ်းလႄႈ ၵဵဝ်ႇယူႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၶိမ်းၸွင်းဢိုၼ်းၶႃႈ ၵိုင်ႉၵၢင်ႉႁဵဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၼေႃႈ ဢမ်ႇၼၼ်ၵေႃႈ ပဵၼ်ဢီႈသင်သေမဵဝ်းမဵဝ်းၼႆၶႃႈ။ မိူဝ်ႈၽွင်းတီႈလုၵ်ႈယိင်းသၢဝ်ၼၼ်ႉ ယင်းဢမ်ႇပႆႇၵေႃႉယႂ်ႇ ပေႃးဝႃႈၼႆၸိုင် ၶိမ်းယူဝ်းၸွင်းၼႆႉ ၸၢင်ႈပဵၼ်မႃးၽူႈၵုမ်းဢႃႇၼႃႇဢမ်ႇၼၢတ်ႈ ၵဵဝ်ႇဝၢၼ်ႈမိူင်းလႄႈ တူၺ်းထိုင်ဝၢၼ်ႈမိူင်းၵႂႃႇၸူဝ်ႈၶၢဝ်းၼႆဢေႃႈ။ ၵူၺ်းၵႃႈဝႃႈ တေဢမ်ႇၸၢင်ႈပဵၼ်ၵႂႃႇလႆႈၵူၼ်းသိုပ်ႇဢႃႇၼႃႇဢမ်ႇၼၢတ်ႈၼင်ႇထႃႇဝရ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈပဵၼ်သၢႆလိူတ်ႈၵမ်းသိုဝ်ႈၶွင်ၽူႈၼမ်းၵေႃႉမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈထီႉသွင် ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပေႃးမီးလွင်ႈႁၢင်ႈႁႅၼ်း ႁႃၽူႈၼမ်းၵေႃႉသိုပ်ႇၵႂႃႇယူႇယဝ်ႉလႃႇလႄႈ ၸိူင်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶိမ်းၸွင်းဢိုၼ်းၼႆႉ ပိူၼ်ႈမီးလွင်ႈၶွင်ႉၶမ်ၾၢႆႇပၢႆးယူႇလီၼႆၶႃႈဢေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ၶိမ်းၸွင်းဢိုၼ်းၼႆႉၼႆ မီးၼမ်ႉၼၵ်းၼမ်ႁႅင်းၼႃႇဢႃးလႃးၼႆၼေႃႈ။ ၶႃႈလၢမ်းဝႃႈ တေမီးယူႇမွၵ်ႈ 140 ၵီႇလူဝ်ႇပၢႆ ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးဝႆႉတၢင်းပဵၼ်လိူတ်ႈသုင် တၢင်းပဵၼ်ယဵဝ်ႈဝၢၼ် လႄႈ ပဵၼ်ၵူၼ်းတီႈဢၼ်လုတ်ႇလႅၼ်းယႃႈၼႃႇ ၸိူင်ႉၼႆ လုတ်ႇလႅၼ်းယႃႈႁေ ယဝ်ႉၵေႃႈ ၵိၼ်ၼမ်ႉမဝ်းလႆႈ ႁဵတ်းၸိူင်ႉၼႆပႃးၼႆၶႃႈ။ မိူဝ်ႈလဵဝ်ၼႆႉတႄႉ ဢႃႇယုဢသၢၵ်ႈၵေႃႈ တေမီးယူႇမွၵ်ႈ 40 ပီပၢႆၶႃႈ။ ၵူၺ်းၵႃႈဝႃႈ မီးတိုဝ်ႉတၢင်းသုင်ၶႃႈၼေႃႈ တီႈတေၸၢင်ႈပေႃႇပဵၼ်မႃး လွတ်ႇလိူတ်ႈႁူဝ်ၸႂ် ဢမ်ႇၼၼ်ၵေႃႈ ဢွၵ်းဢေႃ လႄႈၸိူဝ်းၼႆႉ ထိုင်တီႈ ႁဵတ်းႁႂ်ႈမၼ်းၸၢင်ႈပဵၼ်သင်သေမဵဝ်းမဵဝ်းၵႂႃႇလႆႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၸၢႆးၼႆႉၵေႃႈ ၸင်ႇလႆႈႁိပ်ႈၼႅတ်ႈဢွၼ်ဢဝ် လုၵ်ႈယိင်းၼႆႉဢွၵ်ႇသိုဝ်ႉ ၸဵမ်မိူဝ်ႈလုၵ်ႈယိင်းတိုၵ်ႉၵေႃႉလဵၵ်ႉလဵၵ်ႉယူႇၸိူင်ႉၼႆ ပိူဝ်ႈတႃႇႁႂ်ႈတပ်ႉသိုၵ်းလႄႈ ၵူၼ်းဝၢၼ်ႈၵူၼ်းမိူင်းၼႆႉ မိုတ်ႈၵိုဝ်းႁဵတ်းၼႃႇၼေႃႈ မိုတ်ႈၵိုဝ်းႁူႉၸၵ်းဝႆႉၶႃႈ ႁႄႉၵင်ႈဢမ်ႇႁႂ်ႈၵိူတ်ႇၶိုၼ်ႈပိူင်ပဵၼ်မီးမႃး လွင်ႈႁိမ်ဢႃႇၼႃႇဢမ်းၼၢတ်ႈၵၼ် သင်ဝႃႈပေႃႇမီးမႃးသင်သေလွင်ႈလွင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ မီးၶၢဝ်ႇလိုဝ်းဢွၵ်ႇမႃးၶႃႈၼေႃႈဝႃႈ လုၵ်ႈၸၢႆးၵေႃႉယႂ်ႇၼၼ်ႉၼႆ မီးလွင်ႈယုပ်ႈယွမ်းၾၢႆႇတၢင်းပၢႆးယူႇလီ ႁဵတ်းၸိူင်ႉၼႆဢေႃႈ။ မိူဝ်ႈဢွၼ်ၼႃႈၼႆႉၶႃႈၼႃႇ ယၢမ်ႈမီးၶၢဝ်ႇလိုဝ်းဢွၵ်ႇမႃးတၢင်းၾၢႆႇၵူဝ်းရီးယႃးၸၢၼ်းဝႃႈ ၶိမ်းၵျွင်းဢိုၼ်းၼႆႉ မီးလုၵ်ႈၸၢႆးၵေႃႉယႂ်ႇၶႃႈၼႃႇ ဢၼ်ၵိူတ်ႇဢွၼ်တၢင်း ၶိမ်းၸူးဢႄးၼႆဢေႃႈ။ ၵူၺ်းၵႃႈဝႃႈ လႆႈထုၵ်ႇၺႃးဢဝ်သွၼ်ႈဝႆႉ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈၸၢႆးၼၼ်ႉၼႆ မီးလွင်ႈၶွင်ႉၶမ်ၾၢႆႇတၢင်းပၢႆးယူႇလီၶႃႈၼေႃႈ ဢမ်ႇဝႃႈတေပဵၼ်ၶိူင်ႈဢင်ႇၵႃႇတူဝ်ၶိင်း ယဝ်ႉၵေႃႈပၢႆးဝူၼ်ႉပၢႆးဢွၵ်းဢေႃ လႆႈႁဵတ်းၸိူင်ႉၼႆပႃး။ ၵွပ်ႈၼၼ်လႄႈ ဢမ်ႇၵိုင်ႇငၢမ်ႇတီႈတေၸၢင်ႈၶိုၼ်ႈပဵၼ်ၽူႈၼမ်းဝၢၼ်ႈမိူင်းလႆႈၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၶႃႈ ၾၢႆႇၸွပ်ႇၶၢဝ်ႇၵူဝ်းရီးယႃးၸၢၼ်းၼႆႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈၶႃႈ သေၵေႃႈ လၢင်ႉၶိုၼ်းၶၢဝ်ႇလိုဝ်းတီႈဢၼ်ဢွၵ်ႇမႃးဢွၼ်ၼႃႈၼႆႉၼၼ်ႉၶႃႈၼႃႇၼေႃႈ။ ႁေၵေႃႈလၢတ်ႈဝႃႈ ဢမ်ႇမီးသၢၵ်ႈသေႇလၵ်းထၢၼ် တီႈဢၼ်ယိုၼ်ယၼ်ဝႃႈ လုၵ်ႈၸၢႆးၶွင်ၶိမ်းၵျွင်းဢိုၼ်းၼၼ်ႉ မီးလွင်ႈယုပ်ႈယွမ်းၾၢႆႇတၢင်းပၢႆးယူႇလီ ယဝ်ႉၵေႃႈ ၾၢႆႇတၢင်းၵၢၼ်ပူၵ်းပွင် ၾၢႆႇပၢႆးဝူၼ်ႉဢွၵ်းဢေႃ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်ၵႂႃႇလႆႈဝႃႈ ၽူႈၼမ်းၵူဝ်းရီးယႃးႁွင်ႇ လိူၵ်ႈၵမ်ႉထႅမ်ပၼ်ႁႅင်း ၶိမ်းၸူးဢႄး လုၵ်ႈယိင်းသၢဝ်ၶိုၼ်ႈမႃးၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ တိုဝ်းမီးလွင်ႈၽွမ်ႉတူဝ်ႈတၼ်းၾၢႆႇတၢင်းပၢႆးဝူၼ်ႉ တေလႆႈဝႃႈ လၵ်းလႅမ်သႅမ်ၵႃႈလိူဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ မၼ်းမီးၾၢင်ႁၢင်ႈတီႈဢၼ်ၸိုဝ်ႈၸႂ်ႈလိူဝ် ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈၼေႃႈ လွင်ႈၶွင်ႉၶမ် ၵၢၼ်မီးၽူႈၼမ်းယိင်း ဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆၼေႃႈ။ ပႄႉသမ်ႉဝႃႈ ၸွမ်းၼင်ႇၾိင်ႈႁိတ်ႈႁွႆး ၾၢႆႇတၢင်းၵၢၼ်မိူင်းၶွင်ၵူဝ်းရီးယႃးႁွင်ႇ တေပဵၼ်တူင်ႇဝူင်းၵူၼ်း ဢၼ်ၽူႈၸၢႆးပဵၼ်ယႂ်ႇၶႃႈၼေႃႈ တႄႉတႄႉဝႃႈဝႃႈ ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ သၢႆလိူတ်ႈဢၼ်ဝႃႈၼႆႉတႄႉၵေႃႈ မၼ်းတိုဝ်းလမ်ႇလွင်ႈလိူဝ်ၼႆၶႃႈ။ သၢႆလိူတ်ႈၶိူဝ်းႁိူၼ်းၶိမ်းၼႆႉ မီးလွင်ႈလမ်ႇလွင်ႈလိူဝ်သေ လွင်ႈဝႃႈပဵၼ်ၽူႈယိင်းဝႃႈ ၽူႈၸၢႆးဝႃႈ သင်ဝႃႈၸိူင်ႉၼႆၵႂႃႇယဝ်ႉၼႆၶႃႈ။ သင်ဝႃႈ ၶိမ်းၵျွင်းဢိုၼ်း ၵမ်ႉထႅမ်ပၼ်ႁႅင်း ၶိမ်းၸူးဢႄး ၼင်ႇပဵၼ်တၢင်းၵၢၼ်ၼႆၵေႃႈ တပ်ႉသိုၵ်းလႄႈတင်း ၽူႈယႂ်ႇၵူၼ်းလူင်ၶဝ်လႄႈ ၸိူင်ႉၼႆၵေႃႈ ၵႃႈတေလႆႈယွမ်းႁပ်ႉယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်သိုဝ်ႇလူင်ပွင်ၸိုင်ႈ ပိုတ်ႇတူဝ်ၶိမ်းၸူးဢႄး ၼႂ်းၾၢင်ႁၢင်ႈ မိူၼ်ၸိူင်ႉၼင်ႇဝႃႈ ၵႂႃႇၸွမ်းပေႃႈၶႃႈၼေႃႈ ၵႂႃႇတူၺ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းဝႃႈ ၵႂႃႇတူၺ်းၼိဝ်းၶလီးယႃးဝႃႈ ၵႂႃႇႁူပ်ႉထူပ်းၽူႈယႂ်ႇၵူၼ်းလူင်ဝႃႈ ၸိူင်ႉၼႆ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ မၼ်းၵေႃႈပဵၼ်သၢႆငၢႆငဝ်းလၢႆး တႅၵ်ႇတႅၵ်ႇလႅင်းလႅင်း ဢၼ်ၼႄဝႃႈ ၵူဝ်းရီးယႃးႁွင်ႇၼၼ်ႉ ၽွမ်ႉတီႈတေမီးၽူႈၼမ်းသုင်သုတ်း ပဵၼ်ၼၢင်းယိင်းၵေႃႉႁႅၵ်ႈၼႂ်းပိုၼ်း ဝႃႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼေႃႈ။ ၵမ်းၼႆႉသမ်ႉၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းသၢႆလိူတ်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ သိုၵ်းသၢႆလိူတ်ႈ လွင်ႈႁိမ်ၸိင်းဢႃႇၼႃႇၵၼ် တီႈၼႂ်းမိူင်းၵူဝ်းရီးယႃးႁွင်ႇၼႆႉ ဢမ်ႇၸႂ်ႈလွင်ႈတီႈဢၼ်ဢမ်ႇပဵၼ်လႆႈၼၼ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းပိုၼ်းမိူဝ်ႈၵႃႈၵွၼ်ႇပူၼ်ႉမႃး ၶွင်ၶိူဝ်းႁိူၼ်းၶိမ်းၼႆႉၵေႃႈ မၼ်းယၢမ်ႈမီးယူႇၼႆၶႃႈဢေႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးလွင်ႈႁဵတ်းတီႈၵၼ်ၶိုၼ်း ပိူဝ်ႈႁိမ်ၸိင်းဢႃႇၼႃႇၵၼ် ဝႃႈသင်ဝႃႈႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်း ၶိမ်းၵျွင်းဢိုၼ်းၶႃႈၼေႃႈ ၵေႃႈယၢမ်ႈသင်ႇႁဵတ်းတီႈၶိမ်းၵျွင်းၼၼ်း ဢၼ်ပဵၼ်ပီႈဢၢႆႈ ၵူၺ်းၵႃႈပဵၼ်ၵူၼ်းၵေႃႉမႄႈ ပေႃးယဝ်ႉၵေႃႈသင်ႇႁဵတ်းတီႈဢႃၶူၺ် ဢၼ်မီးၸိုဝ်ႈဝႃႈ ၸၢင်းသွင်းထႅၵ်ႉ လႄႈၸိူဝ်းၼႆႉၵႂႃႇၼႆၶႃႈ။ တွၼ်ႈတႃႇသိုၵ်းဝူင်ႈၵၢင် ၶိမ်းယူဝ်းၵျွင်း ၼွင်ႉယိင်း လႄႈ ၶိမ်းၸူးဢႄး လုၵ်ႈသၢဝ် ၼႆႉတႄႉၼႆ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ပၢႆးၼႄဝႆႉၼင်ႇၼႆၶႃႈဢေႃႈ။ ၾၢႆႇၼွင်ႉသၢဝ် ၶိမ်းယူဝ်းၵျွင်းၼႆႉ ပဵၼ်ၵူၼ်းတီႈဢၼ်မီးဢႃႇၼႃႇဢမ်းၼၢတ်ႈဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ လွၵ်းၶႅင်တႄႉၵေႃႈ မၼ်းၼၢင်းၼႆႉ ပဵၼ်ၵူၼ်းတီႈမီးတူဝ်ထူပ်းၼမ်ၶႃႈ။ ၸၢင်ႈၵုမ်းၵမ်လႆႈ ၾၢႆႇလွင်ႈမၼ်ႈၵိုမ်းၶႃႈၼေႃႈ ၾၢႆႇလၢတ်ႈၾၢႆႇၸႃ ၾၢႆႇၵပ်းသိုပ်ႇၵပ်းသၢၼ် မၼ်းၼၢင်းၼႆႉၵေႃႈ မီးၼႅင်ႈသၢၼ်ဝႆႉယူႇယဝ်ႉ။ ပေႃးယဝ်ႉၵေႃႈ မီးလွင်ႈၸမ်ၸႂ် မီးလွင်ႈၶဝ်ႈဢွၵ်ႇၵၼ်တင်းၾၢႆႇတပ်ႉသိုၵ်း ဝႃႈသင်ဝႃႈႁဵတ်းၸိူင်ႉၼႆယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ဢၼ်လွၵ်းဢူၼ်ႈသမ်ႉၼႆ သင်ၸိူဝ်ႉၼင်ႇဝႃႈ ၶိမ်းၸွင်ႇဢုၼ်းၼႆႉၶႃႈ သိူဝ်ႇသဵၼ်ႈတၢင်းပၼ်လုၵ်ႈယိင်းသၢဝ် ၶိုၼ်ႈမႃးပဵၼ်ၽူႈၼမ်းၼင်ႇတဵမ်တူဝ်ၼႆၸိုင်ၼႆ ဢႃႇၼႃႇဢမ်းၼၢတ်ႈၶွင်မၼ်းၼၢင်းၶႃႈၼေႃႈ ၶိမ်းယူဝ်းၸွင်ႇၼႆႉၵေႃႈ ၸၢင်ႈလူတ်းယွၼ်ႇ လူတ်းယွၼ်ႇ လူတ်းယွမ်းၵႂႃႇလႆႈၵမ်းလဵဝ်ၼႆၶႃႈ။ လႄႈမၼ်းၼၢင်းၼႆႉၵေႃႈ တေၸၢင်ႈထုၵ်ႇၺႃး တူၺ်းဝႃႈ ၸၢင်ႈပဵၼ်ၽေးတေႃႇလၢၼ်မၼ်းၼၢင်း ဢၼ်ပဵၼ်လုၵ်ႈၶွင်ၶိမ်းၸွင်ႇဢုၼ်း ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၾၢႆႇၶိမ်းၸူးဢႄးၶႃႈ။ ဢၼ်ၼႆႉတႄႉၵေႃႈ ပဵၼ်သၢႆလိူတ်ႈၵမ်းသိုဝ်ႈၶႃႈ။ လွၵ်းၶႅင်တႄႉၵေႃႈ ပဵၼ်လုၵ်ႈယိင်းသၢဝ်ၶွင်ၶိမ်းၸွင်ႇဢုၼ်းၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်လုၵ်ႈယိင်းသၢဝ် တီႈဢၼ်ၶိမ်းၸွင်ႇဢုၼ်းၼႆႉ လိူၵ်ႈလႄႈၵမ်ႉထႅမ်ပၼ်ႁႅင်း ႁႂ်ႈဢွၵ်ႇသိုဝ်ႇ ပိူဝ်ႈတႃႇသၢင်ႈလွင်ႈၽဵင်ႇပဵင်းပဵၼ်ထမ်း ၼႂ်းထႃႇၼတီႈဝႃႈပဵၼ်သၢႆလိူတ်ႈ ၵေႃႉသိုပ်ႇၵႂႃႇ ဢၼ်တေၸၢင်ႈပဵၼ်မႃးၽူႈၼမ်းၵေႃႉသိုပ်ႇၵႂႃႇ ႁဵတ်းၸိူင်ႉၼႆဢေႃႈ။ လွၵ်းဢူၼ်ႈၼႆႉတႄႉၵေႃႈၼႆ တိုၵ်ႉၵေႃႉလဵၵ်ႉၼႃႇၼၼ်ႉၼႃႇၼေႃႈ တိုၵ်ႉၵေႃႉလဵၵ်ႉႁႅင်းၼႃႇ မိူဝ်ႈလဵဝ်ၵေႃႈ ဢႃႇယုၸင်ႇႁႃမီး 10 ပၢႆၵူၺ်း။ သင်ဝႃႈၶိမ်းၸွင်ႇဢုၼ်း ၵိုင်ႉၵၢင်ႉႁေၵေႃႈ လူႉသဵင်ႈသၢႆၸႂ်ၵႂႃႇၼႂ်းဝႆးဝႆးၼႆႉ ပေႃးဝႃႈၼႆၸိုင်ၼႆ မၼ်းၼၢင်းၵေႃႈ တိုၵ်ႉၶၢတ်ႇတူဝ်ထူပ်းယူႇၼၼ်ႉၶႃႈၼႃႇၼေႃႈ။ ပႆႇပေႃးမီးလွင်ႈတူဝ်ထူပ်းၼမ်ၵႃႈႁိုဝ် ပေႃးယဝ်ႉၵေႃႈ လွင်ႈၵမ်ႉထႅမ်ပၼ်ႁႅင်းဢၼ်ၵႅၼ်ႇၶႅင် ပဵင်းပေႃး တႃႇတေၵႅဝ်ႈ တႃႇတေၵုမ်းတပ်ႉသိုၵ်းဝႃႈ ၵုမ်းဝၢၼ်ႈမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉသၢမ်ၼႆၶႃႈဢေႃႈ လွင်ႈႁၢင်ႈႁႅၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ တွၼ်ႈထီႉၼိုင်ႈၶႃႈၼေႃႈ ၶိမ်းယူဝ်းၸွင်ႇၼႆႉၵေႃႈ ၸၢင်ႈ ပေႃးဝႃႈယွမ်းႁေၵေႃႈ မိူၼ်ၼင်ႇဝႃႈ ၵႅဝ်ႈၸူဝ်ႈၶၢဝ်းလႄႈ ၸိူဝ်းၼႆႉ မၼ်းၵေႃႈၸၢင်ႈပဵၼ်ၵႂႃႇလႆႈၼႆၶႃႈ။ သင်ဝႃႈၶိမ်းၸွင်ႇဢုၼ်းၶႃႈၼေႃႈ ၵိုင်ႉၵၢင်ႉႁေၵေႃႈ ဢမ်ႇသင်ႇထုၵ်ႇႁေလူႉသဵင်ႈၵႂႃႇ မိူဝ်ႈၽွင်းတီႈလုၵ်ႈယိင်းသၢဝ် ဢႃႇယုယင်းတိုၵ်ႉလဵၵ်ႉယူႇၼႆၸိုင် ၶိမ်းယူဝ်းၸွင်ႇၼႆႉ ၸၢင်ႈၶိုၼ်ႈမႃးၵုမ်းဢႃႇၼႃႇ ဢမ်းၼၢတ်ႈဝၢၼ်ႈမိူင်းၸူဝ်ႈၶၢဝ်းႁေ ပိူဝ်ႈတႃႇၵုမ်းတပ်ႉသိုၵ်းလႄႈ တေလႆႈဝႃႈတူၺ်းထိုင်ဝၢၼ်ႈမိူင်းၵႂႃႇ ႁေၵေႃႈပၼ်ၶေႃႈမၼ်ႈၵႅၼ်ႇဝႃႈ တေသူင်ႇဢႃႇၼႃႇဢမ်းၼၢတ်ႈၼႆႉပၼ်လၢၼ်သၢဝ်ၵႂႃႇ ပေႃးဝႃႈလၢၼ်သၢဝ်ၵေႃႈယႂ်ႇမႃးယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးတွၼ်ႈထီႉသွင်ၶႃႈ ၸၢင်ႈပေႃးမီးမႃး သိုၵ်းၵၢၼ်မိူင်းလႆႈၼႂ်းၽၢႆႇၼႂ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၽူႈယႂ်ႇၵူၼ်းလူင် ၾၢႆႇတၢင်းသိုၵ်းၵေႃႈလႄႈသင် ၾၢႆႇတၢင်းၵၢၼ်မိူင်းၵေႃႈလႄႈသင်ၼႆ ၸၢင်ႈပဵၼ်ၵႂႃႇသွင်ၾၢႆႇ။ ၾၢႆႇၼိုင်ႈၼႆႉၵေႃႈ တေၵမ်ႉထႅမ်ပၼ်ႁႅင်းၼွင်ႉသၢဝ်ၼေႃႈ ယွၼ်ႉၵွပ်ႈပိူဝ်ႈဝႃႈ မီးတူဝ်ထူပ်းမေႃၵၢၼ်မေႃငၢၼ်းယဝ်ႉ။ ၾၢႆႇၼိုင်ႈသမ်ႉ တေၵမ်ႉထႅမ်ပၼ်ႁႅင်းလုၵ်ႈသၢဝ် ၸွမ်းၼင်ႇၶေႃႈၵႂၢမ်းသင်ႇၶွင်ၶိမ်းၸွင်ႇဢုၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈဝႃႈ မၼ်းၸၢင်ႈပဵၼ်ၵႂႃႇလႆႈသုင်ၶႃႈၼေႃႈ တီႈဝႃႈတေၸၢင်ႈပဵၼ်မႃး ပၼ်ႁႃပတိၶၢတ်ႈ ပဵၼ်လၢႆပႃႈလၢႆၾၢႆႇၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၼင်ႇႁိုဝ်တေဢမ်ႇပေႃးမီးမႃးလွင်ႈသုၵ်ႉယုင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈၼွင်ႉသၢဝ်ယဵၼ်းပဵၼ်သဵၼ်ႈၼၢမ် ၼႂ်းဢၼႃႇၶူတ်ႉဢၼႃႇၵၢတ်ႈၼၼ်ႉၼႆ ၼႂ်းဢၼႃႇၶူတ်ႉဢၼႃႇၵၢတ်ႈ သင်ဝႃႈၶိမ်းၸွင်ႇ သင်ဝႃႈပဵၼ်ႁင်ၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၶိမ်းၸွင်ႇဢုၼ်းၼႆႉၵေႃႈ ၸင်ႇၶတ်းၸႂ်ၵမ်ႉထႅမ်ပၼ်ႁႅင်း ႁေၵေႃႈ ဢဝ်လုၵ်ႈယိင်းသၢဝ်ၼႆႉ ဢွၵ်ႇၼႃႈဢွၵ်ႇတႃၶႃႈၼေႃႈ တႄႇပူင်သွၼ်ပၼ်လုၵ်ႈယိင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶတ်းၸႂ်လူတ်းယွမ်းဢႃႇၼႃႇဢမ်းၼၢတ်ႈၶွင်ၶိမ်းယူဝ်းၸွင်ႇၼႆႉ လူင်းၵႂႃႇၵမ်းလွႆးလွႆးလွႆး ၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁႄႉႁၢမ်ႈလွင်ႈဢႃႇၼႃႇဢမ်းၼၢတ်ႈ ၾၢႆႇၵၢၼ်မိူင်းၵၢၼ်တူင်ႉၼိုင်ၶွင်မၼ်းၼၢင်း ႁဵတ်းၸိူင်ႉၼႆၼႆၶႃႈ။ ပေႃးဝႃႈမၼ်းၼၢင်း ဢမ်ႇပေႃးမီးဢႃႇၼႃႇဢမ်းၼၢတ်ႈ ဢမ်ႇပေႃးႁႅင်းယႂ်ႇၵႃႈႁိုဝ်ယဝ်ႉၼႆ ၶဝ်ၼႆႉၵေႃႈ တေႁၼ်ထိုင်ဝႃႈ မၼ်းလွင်ႈဢၼ်တီႈတေၸၢင်ႈတိူဝ်ႉၶိုၵ်ႉတေႃႇလုၵ်ႈယိင်းသၢဝ်ၵေႃႈ တေၸၢင်ႈလူတ်းယွမ်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉတႄႉၵေႃႈ ႁၼ်လႆႈဝႃႈ တၢင်းၾၢႆႇၶိမ်းၸွင်ႇဢုၼ်းၼႆႉ မိူၼ်ႁၢင်ႈဝႃႈ မီးလွင်ႈၵႅဝ်ႈပွင်ၵၢၼ်လႄႈ ၶပ်းၶိုင်ၸိူင်ႉၼႆဝႆႉယူႇ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ သိုၵ်းသၢႆလိူတ်ႈဢၼ်ဝႃႈၼႆႉ မီးတိုဝ်ႉတၢင်းၸၢင်ႈၵိူတ်ႇၶိုၼ်ႈလႆႈသုင်ၼႃႇတႄႉတႄႉၼႆၶႃႈဝႃႈၼႃႇ။ ပိူင်လူင်မၼ်းၼႆႉတႄႉၵေႃႈ သင်ဝႃႈၶိမ်းၸွင်ႇဢုၼ်းၼေႃႈ ၵိုင်ႉၵၢင်ႉ လူႉသဵင်ႈသၢႆၸႂ်ၵႂႃႇ ၵွၼ်ႇတီႈလုၵ်ႈယိင်းတေၵေႃႉယႂ်ႇၼႃႇၼေႃႈ လုၵ်ႈယိင်းတိုၵ်ႉၵေႃႉလဵၵ်ႉၼႃႇ ဢမ်ႇပႆႇၸၢင်ႈ ၵုမ်းၵမ်တပ်ႉသိုၵ်းလႄႈ ဝၢၼ်ႈမိူင်းလႆႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ လုၵ်ႈယိင်းၵေႃႉယႂ်ႇယဝ်ႉႁေၵေႃႈ ၸၢင်ႈႁဵတ်းၵၢၼ်ၵုမ်းလႆႈၸိူင်ႉၼၼ်တႄႉၵေႃႈ မၼ်းၵေႃႈတေဢမ်ႇပေႃးလႆႈမႆႈၸႂ်ၵႃႈႁိုဝ် ႁဵတ်းၸိူင်ႉၼႆၼၼ်ႉၼႃႇ။ သၢႆငၢႆငဝ်းလၢႆးသမ်ႉ တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်လွင်ႈတီႈဢၼ် ၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ် တူၺ်းႁေၵေႃႈ ပၢႆးၼႄဝႆႉၵူၺ်းၼႆၶႃႈၼေႃႈ။ တေပဵၼ်ႁိုဝ်မႃးတႄႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ပီႈၼွင်ႉၶဝ်ၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၶွင် First Post ၼႆၼေႃႈ firstpost.com တၢင်ႇဝႆႉၼႆၶႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။